မႂ်ႇသုင်ၶႃႈ မိူဝ်ႈၼႆႉၶႃႈၼႆႉၵေႃႈ တေမႃးၼႄပၼ်ၼေႃႈ လွင်ႈမၢၵ်ႇၽိတ်ႉ မၢၵ်ႇၽိတ်ႉ ဢၼ်ၶႃႈၽုၵ်ႇဝႆႉတၢင်းလင်ႁိူၼ်းၼႆႉၼေႃႈ။ ဝူင်ႈပူၼ်ႉမႃးၼႆႉ ဢမ်ႇလႆႈၵႂၢတ်ႇသူၼ်ၼေႃႈ။ မီးၵၢၼ်ငၢၼ်းၼေႃႈ မီးထုရ ၵႂႃႇတၢင်ႇဢမ်းၽိူဝ်းၼေႃႈ။ ၸၢင်ႈဢဝ်သင်မႃးတၢင်ႇၼႄၵၼ်ၼႃႇ ၵေႃႈဢဝ်တူၼ်ႈမၢၵ်ႇၽိတ်ႉၼေႃႈ။ ဢၼ်ၼႆႉပဵၼ်မၢၵ်ႇၽိတ်ႉလူင်ၶႃႈၼႃႇ ၶႃႈႁဝ်းၽုၵ်ႇဝႆႉ။ ၵႃႈပူၼ်ႉမႃးၼႆႉၵေႃႈ ၶႃႈႁဝ်းၼႆႉၵေႃႈ ယၢမ်ႈၽုၵ်ႇယူႇမၢၵ်ႇၽိတ်ႉ ၵူၺ်းၵႃႈ မၼ်းဢမ်ႇဢွင်ႇ ၵဵမ်ႈယႂ်ႇၼႆႉ လဵဝ်ၵမ်းၼႆႉ ႁမ်ႉၵႂႃႇႁႃတူၺ်းလၢႆးၽုၵ်ႇလၢႆးၽင်မၼ်းၼႂ်းယူႇထုပ်ႉၼေႃႈ။ ပိူၼ်ႈၼႄလၢႆးမႃးဝႃႈ လၢႆးၽုၵ်ႇမၢၵ်ႇၽိတ်ႉ ႁႂ်ႈမၼ်းတူၼ်ႈယႂ်ႇ ယဝ်ႉၵေႃႈ မၢၵ်ႇလီမၢၵ်ႇၶေႃႈၼေႃႈ။ ၶႃႈၵေႃႈ ၸၢမ်းႁဵတ်းၸွမ်းပိူၼ်ႈၵဝ်ႇဢႃႈ။ ယွၼ်ႉဝႃႈ ယူႇမုင်ႈမၼ်းၼႆႉတႄႉ သုင်ပဵင်းႁူဝ်ၶႃႈၼႆႉၼႆႉ ၵူၺ်းၼႃႇၵမ်း ၶႃႈဢမ်ႇၸၢင်ႈထၢႆႇ ႁႂ်ႈမၼ်းႁၼ် ႁႂ်ႈမၼ်းႁၼ် ၵူၼ်းၼင်ႇမၢၵ်ႇၽိတ်ႉၼေႃႈ။ တၢင်းသုင်ပဵင်း ၵူၺ်းၼႃႇ ပဵင်းႁူဝ်ၼႃႇ ပဵင်းၼႃႈၽၢၵ်ႇၼႃႇ ၼႃႇ။ မၢၵ်ႇတႄႉ မၢၵ်ႇဝၢင်းၵေႃႈၼႆႉ ဢဝ်မႃးၶေႃႇယင်းဝႃႈ မၢၵ်ႇၽိတ်ႉလူင်ၼႃႇ။ ၵႂၢမ်းထႆးႁွင်ႉဝႃႈ ၽိတ်ႉၵလဵင်ႇဝႃႈ။ မႅင်းႁႅင်းမႃးတွမ်ၼေႃႈ ၼႆႉ မႅင်းၵႅင်း မႅင်း ၸိူင်ႉၼႆၼႆႉၵေႃႈ ၵျိူၵ်ႈၼႃႇ။ လၢႆးၽုၵ်ႇမၼ်းၼႆႉၵေႃႈ မိူဝ်ႈႁဝ်းတိုၵ်ႉတေၶုတ်း ဢဝ်ဝႄႈမၼ်းၼၼ်ႉလူင်းၼၼ်ႉၼႃႇ တေလႆႈသႂ်ႇပႃးၼႂ်းလုမ်ၼၼ်ႉၼႃႇ ၼႂ်းလုၵ်းၼၼ်ႉၼႃႇ မိူၼ်ၸိူင်ႉ ပုၺ် ၶီႈဝူဝ်း ၼႃႇ ၶီႈဝူဝ်းၼေႃႈ ၶီႈဝူဝ်း ယဝ်ႉၵေႃႈ ထၢၼ်ႇ ဢၼ်ၸၢၵ်ႇထၢၼ်ႇၼၼ်ႉၵေႃႈဝႃႈ ထၢၼ်ႇဢၼ်တီႈႁဝ်းၽဝ်ၾႆး ႁၢင်ႈၸိူဝ်းၼၼ်ႉၼၼ်ႉၼႃႇ ၵဵပ်းၵပ်းဢဝ်ၸွမ်း ၵွင်ၽိုၼ်းၵွင်ၾႆး တီႈႁဝ်းၽဝ်ဝႆႉဢႃႈၼေႃႈ ယဝ်ႉၵေႃႈ ဢဝ်မႃးသႂ်ႇလူင်း ယဝ်ႉၵေႃႈ တူၼ်ႈၵူၺ်ႈၼႆႉ ၽၵ်း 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 ႁႂ်ႈဢဝ်ၵေႃႈ သႂ်ႇလူင်းပႃးၵၼ်ၼႆႉ ၼႂ်းဢူႈလုၵ်းလဵဝ်ၵၼ်ၼၼ်ႉၼႃႇ။ ၶႃႈဢမ်ႇထၢင်ႇဝႃႈ တေၸႂ်ႈတႄႉဢေႃႈ၊ ၶႃႈထၢင်ႇဝႃႈ မၼ်းတေဢမ်ႇယႂ်ႇဝႃႈၼႆၵႂႃႇ။ တၢပ်ႈဢဝ်ယႂ်ႇ ယႂ်ႇတႄႉယႂ်ႇဝႃႈ ပေႃးပူၼ်ႉႁူဝ်ၼႃႇ။ ၽိတ်ႉလူင်ၼႃႇ။ ၽုၵ်ႇတႄႉ ဢမ်ႇၼမ်ၵေႃႈ မီးမွၵ်ႈႁေ ၵဝ်ႈတူၼ်ႈ 10 တူၼ်ႈၼႆႉၼႃႇ။ ၵူၺ်းၵႃႈ ၵဝ်ႈတူၼ်ႈ 10 တူၼ်ႈၼႆႉ ယဝ်ႉ မၼ်းမၢၵ်ႇလီ ပေႃးၼႆလႆႈ။ ၵမ်းၶႃႈ တေဢဝ်လုၵ်ႈပၢဝ်ႇၶႃႈ မႃးယိပ်းၵွင်ႈ ယဝ်ႉၵေႃႈ ၼႄပၼ်ပီႈၼွင်ႉၶဝ်ၼေႃႈ ဝၢင်းသုင်တႄႉၼႆႉ သုင်လဵၼ်ႈၼႆႉ ပႂ်ႉၵမ်းၶႃႈၼႃႈ။ ဢူဝ်ႇၶေႇၶႃႈ ၼႆႉၵေႃႈပဵၼ်တူၼ်ႈမၢၵ်ႇၽိတ်ႉ ဢၼ်တီႈၶႃႈၽုၵ်ႇဝႆႉၼႃႈ။ ယဝ်ႉၵေႃႈ တေႁၼ်ဝႃႈမၼ်းၼႃႇ သုင်ပဵင်းႁူဝ်ၼႃႇ။ ယဝ်ႉၵေႃႈ ဢမ်ႇၸႂ်ႈမီးတူၼ်ႈလဵဝ်ၼႃႈ ၽဵင်ႇၵၼ်ၼႃႇ ဝႃႈမီးတၢင်းလင်ၼႆႉထႅင်ႈ ၼႆႉ မီးထႅင်ႈသၢမ်တူၼ်ႈၼႆႉ သုင်ၽဵင်ႇၽဵင်ႇၵၼ်ၼႃႇ။ တၢင်းလင်တႄႉတႄႉ ၽၢႆႇပုၼ်ႉတႄႉ ၼႃႇႁၢင်ႈဝႃႈ ဢမ်ႇပေႃးသုင် တႄႇဝႃႈ တူၼ်ႈၼႆႉတႄႉ သုင်လိူဝ်ပိူၼ်ႈဢိတ်းၼႆၵႂႃႇ ၼႆ ၶႂ်ႈပူၼ်ႉႁူဝ်။ ဢၼ်သုင်လိူဝ်ၼႆႉ မီးထႅင်ႈ မႆႉၽတ်ႉပႅတ်ႈယဝ်ႉဢႃႈ။ ဢူဝ်ႇၶေႇၶႃႈ။ นี่ลูกจะตัดต่อให้พ่อดีกว่า ၼႆႉၶႃႈၼႃႇ မၢၵ်ႇၶွင်မၼ်းၼႆႉၵေႃႈ ယဵဝ်ႈတႃၼၢဝ်းတိဝ်းၼိဝ်းဢႃႈၵူၺ်း ၶႅမ်ႉၼႃႇ။ မိူဝ်ႈတၢင်းၼႆႉၵေႃႈ ၶႂ်ႈငေႃးၶႂ်ႈငႄႈၵေႃႈ ၵူၺ်းၵႃႈ မီးဢယႃႇၼႃႇ ဢယႃႇၵႄႈပႂ်ႇငေႃးၼေႃႈ မၢၵ်ႇၽိတ်ႉၼႆႉ ၵႆႉငေႃးၼႃႇ ၵႆႉယေႃႈၼႆႉ ယွတ်ႈမၼ်းၼၼ်ႉ ၼႆႉၶႃႈၼႃႇ ႁူၺ်ႇၶွင်မၼ်းၵေႃႈ မၼ်းလီႁၵ်ႉၼႃႇတႄႉ ပီႈလီၼႃႇ မႃးၶေႃႇလီၼႃႇ ၵွႆးၼႃႇ ပႆႇၵႄႇ ႁဵတ်းၽၵ်းၶဵဝ်ၶူဝ်ႈ လၢင်းၶိူဝ်းဝႆႉဢႃႈ ၵမ်းၼႆႉတႄႉ ၼႆႉၼႃႇ လီၸူမ်းမႃးၵျၢင်ႉၵႂႃႇဝႃႈ သူၵႃႈယႂ်ႇမႃးၼႆႉၼႆႉ မၼ်းတွၼ်ႈၽုၵ်ႇမၢၵ်ႇၽိတ်ႉလႆႈယႂ်ႇမွၵ်ႈၼႆႉ ပွၵ်ႈ ၵူႈပွၵ်ႈတႄႉ ၵႆႉႁၢမ်ႈယၢမ်ႈႁၼ် ၽုၵ်ႇၼႂ်းႁႆႈ ႁႆႈၶဝ်ႈၼႃႇ ယင်းလႆႈယႂ်ႇမွၵ်ႈၼႆႉဢႃႈ ၼႆႉၶဝ်ပႆႇယႂ်ႇမွၵ်ႈၼႆႉဢႃႈ ၼႆႉၵေႃႈ ၶႂ်ႈဝႃႈဢွင်ႇၵေႃႈဝႃႈလႆႈၵေႃႈၼႆႉ မၢၵ်ႇၵေႃႈလူး။ ပေႃးဢမ်ႇမၢၵ်ႇတႄႉ ၵမ်းၼႆႉတႄႉ ပေႃးတူၺ်းၵႂႃႇထႅင်ႈၼႃႇ ဝႃႈတေၶၢမ်ႇလႆႈမွၵ်ႈႁိုဝ်။ မိူင်းၵေႃႈ ၸႃႉၶိုၼ်ႈမႃးမႂ်ႇမႂ်ႇ တူၼ်ႈၼႆႉၼႆႉ ယႂ်ႇလိူဝ်ပိူၼ်ႈဢႃႈ။ ၶႃႈပွမ်မႆႉလူင်းၼႃႇ လူင်းၽတ်ႉပၼ်ႁွင်ႇ ဢဝ်ၵမ်းမႆႉ ဢမ်ႇၶိုတ်းပိူၼ်ႈဢဝ်ၼႃႇ။ တႅပ်းငဝ်း တႅပ်းႁႂ်ႈလီလီငၢမ်းငၢမ်း မၼ်းႁုၼ်ႈၶိုၼ်ႈမႃးၶိုၼ်းဝႃႈ။ ဢဝ်လုၵ်ႈပဝ်ႇႁဝ်းၵႂႃႇၸုၵ်းတႅၵ်ႈႁႂ်ႈၼုင်ႈပဵၼ်ႁိုဝ်လႃႇ ပဵၼ်ႁိုဝ်လႃႇ ပဵင်းႁူဝ်တႄႉ မႂ်းတႄႉ မၢၵ်ႇၽိတ်ႉလူင်ၼႆႉတႄႉ။ ครับ ตามนั้นเลยครับ สูงกว่าแล้ว မႂ်ႇသုင်ၶႃႈၼႆလႄႈ လၢတ်ႈပီႈၼွင်ႉ တၵ်ႉတူင်ႉတၵ်ႉပီႈၼွင်ႉႁဝ်းၶဝ်ၼႃႇ။ မႂ်ႇသုင်ၶႃႈครับ။ ဢမ်ႇၶီႈဢၢႆမေႃႈ။ โอเคครับ မိူဝ်ႈၼႆႉၶႃႈတေ လိုဝ်ႈယင်ႉဝႆႉၵွၼ်ႇၼေႃႈ။ တူၺ်းတၢင်းၼႆႉတၢင်းတၢင်းၵမ်းလဵဝ်ဝႃႈ တူၺ်းဢၼ်တီႈဢၼ်ႁၢင်ႈလီၼႆႉ ၸၢၼ်ႈၼႆႉ ဢမ်ႇပေႃးႁၢင်ႈလီၼႆႉ ၸၢၼ်ႈဢမ်ႇႁၢင်ႈလီၼႆႉ မေႃဢူၵ်းၼႆႉၼႃႇ။ မီးလၢႆတူၼ်ႈၼႆႉၼႃႇ ၵဝ်ႈတူၼ်ႈ 12 13 14 15 ၸၢမ်းယႂ်ႇၵေႃႈမီးဢႃႈ ၼႆႉၺႃး ႁူဝ်ၽိူၵ်ႇ ႁိမ်ဢႃႁၢၼ်မၼ်း။ မိူင်းမႂ်ႇမႂ်ႇငေႃးၼႃႇ ႁူဝ်ယၢင်ၵေႃႈမႆႈတႄႉ ၼင်ႇသွင်သၢဝ်းဝၢတ်ႇဢႃႈ။ ၸိုင်ဝႃႈ ၽရူဝ်ႇဝႃႇတူဝ်ႇဢႃႈ ပေႃးယေႃႈယေႃႈငေႃးငေႃးၼႆႉ ၼႆႉ ဢဝ်ၽရူဝ်ႇဝႃႇတူဝ်ႇ ပဵၼ်ၽေႉဝႃႈၼႃႇ။ ၶႃႈၵေႃႈ ဢမ်ႇယုမ်ႇဝႃႈ မၼ်းတေၽေႉ ႁူႉၸၵ်းလၢႆးမႃး ဢေႃႈ မၼ်းႁဵတ်းၼႆဢွၵ်ႇၼႆႉ ဢူဝ်ႇၶေႇၶႃႈ မိူဝ်ႈၼႆႉ မၼ်းၵေႃႈ သုတ်းဝႆႉတီႈၼႆႈၵွၼ်ႇ။ မႂ်ႇသုင်ၶႃႈ။